မႆႉတၼ်းၼၼ်ႉၼႄႇ။ မႃးမီးၼႃႇ မႃးၶဝ်။ ႁႄႇလူဝ်ႇ။ ဢူဝ်ႇၶေႇၼေႃႈ မႆႉတၼ်း ၵူၼ်းၼမ်ၼမ် မႆႉၵေႃႈမႆႉ။ ဢူဝ်ႈ ဢၼ်ၶႃႈၼႆႉ။ ဢူဝ်ႈ ထူဝ်းမႃးယဝ်ႉ။ ႁႄႇလူဝ်ႇ ၸွင်ႇသိင်ႇၵိူဝ်ႇဝႆႉႁႃႉ။ သိင်ႇၵိူဝ်ႇ แบบตะโกนเลยแหละ သိင်ႇၵိူဝ်ႇမႃးလၢႆလၢႆလိူၼ်ၼၼ်ႉလႄႈ။ ပႆႇတဵမ်လိူၼ်။ ဢူဝ်ႈ ပႆႇတဵမ်။ ယိင်းဢဝ်ၽႆးလႄႈ တင်းယိင်းႁူဝ်ႁွမ် ၵေႃႈယိၼ်းၸူမ်း တီႈယူႇပဵၼ်ၵူႈၵေႃႉၵၼ် ယႃႇၽၢၼ်ႇပၼ်ႁႃၵၼ်လႄႈ ၸူမ်းၵူႈလွင်ႈလွင်ႈ တီႈၸွႆႈထႅမ်ၵၼ် ႁၵ်ႉထူဝ်းၼေႃႈ။ ဢေႃႈၶႃႈ မႂ်ႇသုင်ထိုင် ပီႈပီႈၼွင်ႉၼွင်ႉႁဝ်းၶဝ် ၵူႈၵေႃႉၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်တင်းၶွင်ႉ မႂ်ႇထႅင်ႈၶၼ်ထူးၼေႃႈ လၢႆးၵၢၼ် ထၢမ်တႄႉတွပ်ႇတႄႉၼၼ်ႉၶႃႈၼႃႇၼေႃႈ။ ၽူႈတေမႃးၶဝ်ႈႁူမ်ႈလၢႆးၵၢၼ်ႁဝ်း ဝၼ်းမိူဝ်ႈၼႆႉ တေပဵၼ်ၽႂ် ဝၼ်းၼၼ်ႉၵေႃႈ ႁဝ်းၵႂႃႇတူၺ်းၸွမ်းၵၼ်ၶႃႈ။ Let's go. ႁႄႇလူဝ်ႇ ႁႄႇလူဝ်ႇ လႃႇ မႆႉတၼ်းၼၼ်ႉၼႄႇ။ ပိုတ်ႇၵွင်ႈလႄႈ မႆႉပိၵ်ႉ။ ဢိူဝ်ႈ မႆႉတၼ်းၼၼ်ႉၼႄႇၵေႃႈ။ မႃးမီးၼႃႇ မႃးၶဝ်။ ၸႂ်ႈႁႃႉ မႆႉ မႆႉတေတၼ်းၼၼ်ႉလႄႈ။ ပႆႇဝႃႈ ၵပ်းတေပႆလဵၼ်ႈတီႈၼႃႈမေႃးၼႆႉၵွၼ်ႇ။ မႆႉၵေႃႈ လႆႈဝႃႈပႆႇတၼ်းၼၼ်ႉၶႃႈၼႃႇၼေႃႈ။ ယွၼ်ႉၼၼ်လႄႈ ႁဝ်းသိုပ်ႇထူဝ်းႁႃၵေႃႉထီႉသွင်ထႅင်ႈၼေႃႈ။ ႁႄႇလူဝ်ႇ။ ၼွင်ႉတိုၵ်ႉမႃးမီးတီႈၼႆႈ တီႈၼႃႈလၢၼ်ႉမူၼ်းၼႆႉၼႆႉ မၼ်းႁဵတ်းၼႆႉ။ ပွင်ႇဝႃႈၼႆႉ ဢမ်ႇတၼ်းၼေႃႈ။ ဢေႈပီႈၼႆႉ ၶႃႈ။ ဢေႈပီႈ တိုၵ်ႉထၢႆႇလၢႆးၵၢၼ်ၼႆႉ ပေႃးၼွင်ႉပႆႇတၼ်းၵေႃႈ ပဵၼ်သင်ၵေႃႈ။ ဢေႃႈ ဢူဝ်ႇၶေႇ ၼွင်ႉပႆႇတၼ်း ၵူၼ်းၼမ်ၼမ် မႆႈၵေႃႈမႆႈ။ ဢူဝ်ႇၶေႇ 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 ဝႃႈၼၼ်ၵေႃႈ။ ၶႃႈ။ ၵေႃႈၼႆႉၵေႃႈပဵၼ် ဢူဝ်ႈ ဢၼ်လႂ်ၶႃႈၼႆႉ။ ဢေႃႈၶႃႈ ၼႆႉၵေႃႈ ႁဝ်းထူဝ်းႁႃသွင်ၵေႃႉယဝ်ႉ ပႆႇတၼ်းၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ယွၼ်ႉၼၼ်လႄႈ သိုပ်ႇထူဝ်းႁႃထႅင်ႈၵေႃႉထီႉသၢမ်။ ဢူဝ်ႈ တၼ်း ဢၼႃႇတႃႇၶေႃး ၶိုၼ်းထူဝ်းမႃးယဝ်ႉ။ ႁႄႇလူဝ်ႇ။ ဝႃႈၼႆ။ ၶႅင်ႇ ဢၼႃႇတႃႇၶေႃးဢႃႈ။ ၼႆဝႃႈ မီးၸူႉ။ မီးၸူႉ။ တိုၵ်ႉထၢႆႇလၢႆးၵၢၼ်ၼႆႉၼႃႇ။ ၸိုဝ်ႈလၢႆးၵၢၼ်ဝႃႈ ဢီႈသင်ၵေႃႈ ထၢမ်တႄႉတွပ်ႇတႄႉဝႃႈ။ ဢေႃႈ ထၢမ်ၼႂ်းၾူၼ်းၼႆႉၼႃႇ။ ဢိူဝ်ႈ ထၢမ်ၼႂ်းၾူၼ်းၵူၺ်း။ ထၢမ်ဢီႈသင်ဝႃႈ။ ထၢမ်ၵေႃႈ မၼ်းဢမ်ႇၼမ်ၵေႃႈ သွင်သၢမ်ၶေႃႈလႄႈ။ ဢူဝ်ႇၶေႇ ထၢမ်လႄႈ။ ထၵ်ႉထၢႆလၢႆးၵၢၼ် VN ၼေႃႈ။ မႂ်ႇသုင်ၶႃႈ။ ၼႆၵူၺ်းႁႃႉ။ ၼၼ်ႉၵူၺ်းဢေႃႈ။ လဵဝ်ၼွင်ႉၸွင်ႇသိင်ႇၵိူဝ်ႇဝႆႉႁႃႉ။ သိင်ႇၵိူဝ်ႇ แบบตะโกนเลยแหละ။ သိင်ႇၵိူဝ်ႇ แบบตะโกนเลยၼေႃႈ။ မီးၽႂ်မႃးၸီပ်ႁႃႉ ၸဝ်ႈၶဝ်ၼႃႇ။ ဢမ်ႇမီးၽႂ်ၶႃႈ။ သိင်ႇၵိူဝ်ႇမႃးလၢႆလၢႆလိူၼ်ယဝ်ႉလႃႇ။ သိင်ႇၵိူဝ်ႇမႃးလၢႆ ပႆႇတဵမ်လိူၼ်။ ဢူဝ်ႈ ပႆႇတဵမ်။ ပွင်ႇဝႃႈၼႆ တိုၵ်ႉသိင်ႇၵိူဝ်ႇမႃးၼႆၼေႃႈ။ ၵေႃႈမိူဝ်ႈၼၼ်ႉ ဢမ်ႇၸႂ်ႈဝႃႈမီးၸူႉၵေႃႈ မီးၵူၼ်းလၢတ်ႈတေႃႇၼၼ်ႉၼႃႇၼႄႇ။ ဢေႃႈ မီးၵူၼ်းဢုပ်ႇႁဵတ်းၼၼ်ယဝ်ႉယဝ်ႉၵူၺ်း ပွင်ႇဝႃႈၼႆ ပဵၼ်လႆႈပဵၼ်ၸူႉၵၼ်ၼၼ်ႉၼႃႇၼေႃႈ။ ဢေႃႈ ၸႂ်ႈယဝ်ႉၶႃႈ။ ဢမ်ႇၶႂ်ႈတွပ်ႇ။ တင်းၸူႉၵဝ်ႇ ယၢမ်ႈပဵၼ်မႃးၵၼ်လၢႆလိူၼ်လၢႆပီယဝ်ႉလႃႇ။ ไม่ตอบไม่ได้เหรอ ไม่ได้ ၵေႃႈ 4 ပီ။ ၵေႃႈႁိုင်လူးၼေႃႈ။ ၽိတ်းပိူင်ႈၵေႃႈ တင်းႁၵ်ႉပွၵ်ႈၼႆႉ တွၼ်ႈတႃႇတေတႄႇတင်ႈမႂ်ႇၶိုၼ်းၼႆႉ ၸွင်ႇလွမ်ၵူဝ်ဝႆႉၵွၼ်ႇၼႃႇ။ ၵူဝ်ဝႆႉၵေႃႈ ၵူဝ်ၽႅဝ် ယွၼ်ႉၵူဝ်လႄႈ ပႆႇမီးၼၼ်ႉၼေႃႈ မိူဝ်ႈလဵဝ်။ ယွၼ်ႉၵူဝ်လႄႈ ပႆႇမီးၼၼ်ႉၼႃႇၼေႃႈ။ ၵဵဝ်ႇလၢႆႉသတၢႆႇၸိူင်ႉႁိုဝ် ၸဝ်ႈၵဝ်ႇလႆႈၸႂ်ၸၢတ်ႈပၢၼ်ၸိူင်ႉႁိုဝ် ၵဵဝ်ႇလၢႆႉသတၢႆႇ။ ဢေႃႈ လွင်ႈၼုင်ႈဝႆႁႃႉ လွင်ႈၼုင်ႈဝႆတႄႉ မိူၼ်ၸိူင်ႉဝႃႈ ၶႂ်ႈလူႇၸီႉသၼ်ႇသၼ်ႇဢိတ်းၸိူင်ႉၼၼ်ၼႃႇ မိူၼ်ၸိူင်ႉဝႃႈ ၵေႃႉယႂ်ႇ ၵေႃႉယႂ်ႇဢိတ်း။ လူႇၸီႉသၼ်ႇသၼ်ႇ တေႃႈလဵဝ်တႄႉ ပႆႇၵေႃႉယႂ်ႇၼေႃႈ။ ဢမ်ႇၸႂ်ႈ မိူၼ်ၸိူင်ႉဝႃႈ လၢႆးတႅင်ႇတူဝ်ဢႃႈၼေႃႈ။ ဢေႃႈ ပဵၼ်ၽူႈယႂ်ႇ ၽူႈယႂ်ႇဢိတ်းၼႆၼၼ်ႉၼႃႇ။ လႄႈၵေႃႈ လႆႈၸႂ်ယူႇၵေႃႉလဵဝ် ယူႇလႄႈလႄႈ ပႆဝၼ်းမႃးလႄႈ ယူႇၸွမ်းလွင်ႈဢၼ် သိူဝ်းၸိူင်ႉႁိုဝ်ၵေႃႈ ယူႇၸိူင်ႉၼၼ်ၼေႃႈ။ ဢေႃႈ ဢူဝ်ႇၶေႇ ပိူၼ်ႈလႆႈၵႆႉဝႃႈၼၼ်ႉၼႃႇၼေႃႈ ငိုၼ်းၼႆႉ ဢမ်ႇပေႃးလမ်ႇလွင်ႈဝႃႈ ၵူၺ်းၵႃႈ ယူႇတီႈသုၼ်ႇတူဝ်ၼွင်ႉသေ ႁၼ်ထိုင်ၸိူင်ႉႁိုဝ်ဢႃႈ။ ငိုၼ်းႁႃႉ မၼ်းႁႂ်ႈလမ်ႇလွင်ႈပဵၼ်မၢႆၼိုင်ႈတႄႉၵေႃႈ ဢမ်ႇၸႂ်ႈၵွၼ်ႇၼႃႇ ပဵၼ်ယူႇမၢႆသွင် မၢႆၼိုင်ႈတႄႉ လွင်ႈတၢင်းသိူဝ်း ထီႉသွင်မႃးပဵၼ် ငိုၼ်း ထီႉသၢမ်မႃးၵေႃႈ ၶူဝ်းၶွင် ယဝ်ႉၵေႃႈ ဢူၺ်းၵေႃႉဝိသဵတ်ႇ။ ၶူဝ်းၶွင်ၼႆႉ ၶႂ်ႈမၢႆထိုင်ၸိူင်ႉႁိုဝ်ၼႃႇ။ ၵေႃႈ ၶူဝ်းၶွင် ၶႂ်ႈၼုင်ႈ ၶႂ်ႈဝႆ လွင်ႈၶႂ်ႈလႆႈ ၶႂ်ႈပဵၼ် ဢမ်ႇၸႂ်ႈ ဢမ်ႇၸႂ်ႈဝႃႈ ၶူဝ်းၶွင်ဢၼ်တီႈ မိူၼ်ႁိုဝ် မိူၼ်ၸိူင်ႉ ထူဝ်းရသပ်းႁႃႉ ၶိူင်ႈဢၼ်တီႈ ၸိူင်ႉၼၼ်။ ၶိူင်ႈၸႂ်ႉၶိူင်ႈသွႆၸိူင်ႉၼၼ်ၼႃႇ။ ပွင်ႇဝႃႈ ၼႂ်းသုၼ်ႇတူဝ်ၼွင်ႉၼႆႉ ငိုၼ်းၼႆႉ ဢမ်ႇလမ်ႇလွင်ႈ ၸႂ်ႈ ၵူၺ်းၵႃႈဝႃႈ မၼ်းယူႇထီႉၼိုင်ႈၼၼ်ႉၼႃႇၼေႃႈ။ ဢူၺ်းၵေႃႉ ႁူမ်ႈႁဵၼ်း ဢၼ်ယၢမ်ႈႁဵၼ်းမႃးၸွမ်းၵၼ်ၸိူဝ်းၼႆႉ ဝူၼ်ႉဝႃႈ ၽႂ်ၼႃႈႁၵ်ႉလိူဝ်ပိူၼ်ႈ ၼႂ်းႁူင်းႁဵၼ်းၼႃႇ။ ဢူၺ်းၵေႃႉ ႁူမ်ႈႁဵၼ်း ဢၼ်ၼႃႈႁၵ်ႉသေပိူၼ်ႈ။ ဢၼ်ၸဝ်ႈၵဝ်ႇဝူၼ်ႉဝႃႈ ၼႃႈႁၵ်ႉသေပိူၼ်ႈ။ ပဵၼ်တူဝ်ၸဝ်ႈၵဝ်ႇ။ ပဵၼ်တူဝ် ၶိုၼ်းၼႆႉ မၼ်းတေပၼ်ၸဝ်ႈၵဝ်ႇ 100% ၼၼ်ႉၼႃႇ။ ၸဝ်ႈၵဝ်ႇ 100% ၵႃႈ။ 100% ၼႆႉပဵၼ်တွပ်ႇတႄႉႁႃႉ တွပ်ႇတႄႉၼၼ်ႉၼႃႇ။ တွပ်ႇတႄႉဢႃႈ။ ၸဝ်ႈၵဝ်ႇ။ ၼွင်ႉမီးၽိူၼ်ႇသီႇ ဢမ်ႇၸႂ်ႈ ဢမ်ႇၸႂ်ႈ ဢူၺ်းၵေႃႉသူၼ်ၸႂ် ၽိူၼ်ႇသၼိတ်ႉဢႃႈ။ မီးၶႃႈ။ ၸွင်ႇယၢမ်ႈလၢတ်ႈႁၵ်ႉတူဝ်ဢူၺ်းၵေႃႉႁေပွင်ႇ။ ယၢမ်ႈလၢတ်ႈႁၵ်ႉၶႃႈ။ ပေႃးၼၼ်ၵေႃႈ ဢဝ်တိုဝ်ႉတၢင်းၼႆႉႁေၵေႃႈ လၢတ်ႈႁၵ်ႉဢူၺ်းၵေႃႉဢႅၼ်ႇၼၼ်ႉၼႃႇၼေႃႈ။ ၽၢၵ်ႇထိုင်ယိင်းလၢဝ်ၽူၺ်။ ယိင်းလၢဝ်ၽူၺ်။ လႄႈၵေႃႈ ၼွင်ႉမီးသွင်ၵေႃႉ ၼႂ်းၸႂ်ၼွင်ႉ။ ပေႃးၼၼ်ၵေႃႈ လၢတ်ႈတင်းသွင်ၵေႃႉၵေႃႈ ပဵၼ်ထၢင်ႇၵၼ်ၼေႃႈ။ ယိင်းလၢဝ်ၽူၺ် လႄႈတင်းယိင်းမူႁွမ် ၵေႃႈယိၼ်းၸူမ်း ယိၼ်းၸူမ်းတီႈယူႇပဵၼ်ဢူၺ်းၵေႃႉၵၼ် ယဝ်ႉၵေႃႈ ယိၼ်းၸူမ်းတီႈမၼ်းၸင်ႇႁပ်ႉထွမ်ႇပၼ်ႁႃၵၼ်လႆႈ ယဝ်ႉၵေႃႈ ယိၼ်းၸူမ်းတီႈလႆႈမႃးယူႇႁူမ်ႈၸွမ်းၵၼ် ယဝ်ႉၵေႃႈ ပွင်ႇၸႂ်ၼိူဝ်ၵၼ် ယိၼ်းၸူမ်းၵူႈလွင်ႈလွင်ႈ တီႈၸွႆႈထႅမ်ၵၼ် ႁၵ်ႉထူၼ်ႈၼေႃႈ။ ယိၼ်းၸူမ်းၼွင်ႉႁွမ်တီႈႁပ်ႉၽူင်းပီႈၵေႃႈ မႃးၶဝ်ႈႁူမ်ႈလၢႆးၵၢၼ်ပီႈၼၼ်ႉၼႃႇၼေႃႈ။ ၶႃႈၽူမ် ယိၼ်းၸူမ်းမၼ်း။ ယိၼ်းၸူမ်းၼမ်ၼမ်ၶႃႈ။ ပိုတ်ႇၵွင်ႈၼႃႈၵမ်းလူး ပိူၼ်ႈတေၶႂ်ႈႁၼ်ၼႃႈဝႃႈ ၵေႃႉလႂ်ပဵၼ်ၽူႈမႃးၶဝ်ႈႁူမ်ႈလၢႆးၵၢၼ်ၼၼ်ႉၼႃႇ။ ဢမ်ႇသမ်ႉပိုတ်ႇၶႃႈလႄႈ ယွၼ်ႉပိူဝ်ႈၾႆးဢမ်ႇမႃး။ ပႆႁဵတ်းၶဝ်ႈၽၵ်းယဝ်ႉ ယဝ်ႉၵေႃႈ ႁူဝ်ၵေႃႈယုင်ႈၼႃႇ ၼမ်ႉၵေႃႈပႆႇလႆႈဢၢပ်ႇ ၾႆးၵေႃႈဢမ်ႇမႃး မၼ်းလပ်းသိင်ႇၼႃႇမၼ်း။ ဢေႃႈၶႃႈ ယိၼ်းၸူမ်းၶႃႈ။ ယိၼ်းၸူမ်းမိူၼ်ၵၼ်ၶႃႈ။